မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 30 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ငဝ်းလၢႆး တၢင်းပွတ်းတွၼ်ႈဝဵင်းလူင်တႃႈၵုင်ႈ ဝႃႈၼင်ႇၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈၵၢင်ၶမ်ႈၵၢင်ၶိုၼ်း တီႈပူၼ်ႉမႃးၼၼ်ႉၶႃႈ ဢိင်ၼိူဝ်မီးၶၢဝ်ႇလိုဝ်းဢွၵ်ႇမႃးဝႃႈ တေၸၢင်ႈမီးၽႅၼ်ႇလိၼ်ဝႆ ႁဵတ်းၼႆႁဵဝ်ႇၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ဢွၼ်ၵၼ်ဢွၵ်ႇမႃးယူႇၸွမ်းတႃႈၸွမ်းတၢင်းၼႆႉ တင်းၼမ်တင်းလၢႆ ဝႃႈၸိူင်ႉၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 3 ပီ 2025 ၶႃႈၼေႃႈ ၵေႃႈဝၼ်းမိူဝ်ႈၼႆႉၶႃႈ ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ 1 မူင်းၼႆႉၶႃႈ မီးၶၢဝ်ႇလိုဝ်းဢွၵ်ႇမႃးဝႃႈ တေမီးၽႅၼ်ႇလိၼ်ဝႆ ႁဵတ်းၼႆႁဵဝ်ႇၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႃႈ ဢၼ်မီးဝႆႉယူႇတီႈလၢႆလၢႆပိုၼ်ႉတီႈ တီႈဝဵင်းလူင်တႃႈၵုင်ႈၶႃႈၼေႃႈ ၵေႃႈဢွၼ်ၵၼ်ႁိပ်ႈၼႅတ်ႈ ဢွၵ်ႇႁေႃဢွၵ်ႇႁိူၼ်း ဢွၵ်ႇႁိူၼ်းတိုၵ်း ႁိူၼ်းတိုၵ်းဢၼ်သုင်သုင် ဝႃႈသင်ဝႃႈၸိူဝ်းၼႆႉ လူင်းမႃးယူႇတၢင်းတႂ်ႈ ယူႇၸွမ်းတႃႈၸွမ်းတၢင်း လႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈၼေႃႈ ၵူၼ်းၼႂ်းပိုၼ်ႉတီႈၵေႃႈလၢတ်ႈၼႄဝႃႈ ဢမ်ႇႁူႉဝႃႈ ပီႈယွၼ်ႉပိူဝ်ႈသင်လႄႈ မီးၵူၼ်းမႃးသႅၼ်ႇႁွင်ႉပွႆႇၶၢဝ်ႇလိုဝ်းဝႃႈ ၽႅၼ်ႇလိၼ်တေဝႆ ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ၾႆးၾႃႉၵေႃႈဢမ်ႇမီးၼႆၶႃႈဝႃႈၼေႃႈ။ ၼိူဝ်တၢင်းၼိူဝ်ႁၢင်ႈၸိူင်ႉၼႆၵေႃႈ မၼ်းတေလႆႈဝႃႈၸိူင်ႉႁိုဝ် မီးဢိတ်းဢွတ်း ႁဵတ်းၸိူင်ႉၼႆၵူၺ်းၼႆၶႃႈ။ ႁဵတ်းၼၼ်ႁႄလႄႈ ၽႂ်ၵေႃႈဢမ်ႇႁတ်းလပ်းႁတ်းၼွၼ်းၶႃႈ။ ပိူၼ်ႈၵေႃႈဢွၼ်ၵၼ်ဢွၵ်ႇမႃးယူႇၸွမ်းတႃႈၸွမ်းတၢင်းလႄႈၸိူဝ်းၼႆႉ သမ်ႉပေႃးတဵမ်ၵႂႃႇသဵင်ႈၼႆၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်းမၢင်ၵေႃႉၶႃႈၼေႃႈ တီႈပႃးယူႇလိမ်ပေႃးၶႅမ်ႉၼၼ်ႉၼႆၵေႃႈ ဢမ်ႇယူႇလီသေ ၵမ်ႈၽွင်ႈထိုင်တီႈပေႃးလႆႈၵႂႃႇႁူင်းယႃ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၶိတ်ႉထိတ်ႉမီႇတီႇယႃႇ ဢွၵ်ႇဝႆႉဝႃႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ သင်ဝႃႈၶႂ်ႈထွမ်ႇထႅင်ႈ ႁူဝ်ယွႆႈယႅမ်ႉမၼ်းၸိူင်ႉႁိုဝ်ၼႆၶႃႈၼေႃႈ ၵေႃႈၶဝ်ႈထွမ်ႇလႆႈထႅင်ႈၶႃႈၼေႃႈ တီႈႁွင်ႈၵၢၼ်ၶၢဝ်ႇ ၶိတ်ႉထိတ်ႉမီႇတီႇယႃႇ ဢွၵ်ႇဝႆႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ ၵေႃႈၶႂ်ႈယွၼ်းဢုပ်ႇပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ၶၢဝ်ႇမၢင်မဵဝ်း မၢင်ၵေႃႉၵေႃႈမီးၵႂၢမ်းထၢမ်ၶႃႈၼေႃႈ ဝႃႈၽႅၼ်ႇလိၼ်ဝႆယဝ်ႉ ၸွင်ႇမၼ်းတေၸၢင်ႈဝႆထႅင်ႈႁဵတ်းၼႆၼေႃႈ။ ယဝ်ႉၵေႃႈ ၶၢဝ်ႇလိုဝ်းလႄႈၸိူဝ်းၼႆႉ မၼ်းမီးတႄႉယူႇႁႃႉၼႆ ဢၼ်ၼႆႉ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႆႉၵေႃႈ လႆႈငိၼ်းၽူႈႁူႉၶဝ်ပိူၼ်ႈဝႃႈၶႃႈၼေႃႈ ပေႃးဝႃႈၽႅၼ်ႇလိၼ်ဝႆတီႈၼိုင်ႈယဝ်ႉၼႆ မၼ်းတေဝႆၸွမ်းတၢင်းလင် ဢၼ်ၶဝ်ႁွင်ႉဝႃႈ aftershock ဢၼ်ဝႃႈၼၼ်ႉ ပေႃးထၢမ်ဝႃႈမၼ်းမီးႁႃႉၼႆ မၼ်းၵေႃႈမီးယူႇၼၼ်ႉၶႃႈၼႃႇၼေႃႈ။ ယူႇယူႇမၼ်းတေဝႆပဵၼ်တီႈပဵၼ်တီႈပဵၼ်တီႈ ႁဵတ်းၼႆ ၵူၺ်းၵႃႈဝႃႈ မၼ်းၵေႃႈဢမ်ႇပေႃးႁႅင်းႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ၶၢဝ်ႇလိုဝ်း ပႃးၸဵမ်ၶႅပ်းႁၢင်ႈဝႃႈ ၶလိပ်ႉဝီႇတီႇဢူဝ်ႇဝႃႈၸိူဝ်းၼႆႉ ဢၼ်ဢွၵ်ႇမႃးၸေးၸေးၸိူဝ်းၼႆႉၵေႃႈ မၼ်းၵေႃႈသမ်ႉၸၢင်ႈမီး ၵွပ်ႈၼၼ်လႄႈ ႁႂ်ႈလႆႈၾၢင်ႉသတိၼႆၶႃႈၼေႃႈ။ ဢၼ်လမ်ႇလွင်ႈမၼ်းတႄႉၵေႃႈ ၽူႈႁူႉၶဝ်ၼႄႉၼမ်းဝႃႈ သတိၼႆႉလီယဝ်ႉၶႃႈၼေႃႈ။ သတိယူႇသတိၵိၼ် ၵူၺ်းၵႃႈဝႃႈ ယႃႇပေတူၵ်းဢူၵ်းတူၵ်းၸႂ်ႁႅင်းၼမ်တၢၼ်ႇၼႆၶႃႈၼေႃႈ။ ထွမ်ႇၶၢဝ်ႇငၢဝ်းယူႇတႃႇသေႇ ပေႃးယဝ်ႉၵေႃႈ ထွမ်ႇၶၢဝ်ႇတီႈဢၼ်ပဵၼ်တၢင်းၵၢၼ် ပဵၼ်ၶၢဝ်ႇတီႈဢၼ်ႁဝ်းၶႃႈယုမ်ႇယမ်လႆႈၼၼ်ႉ တေတိူဝ်းလီၼႆၶႃႈဢေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၶေႃႈမုၼ်းၸိူင်ႉၼင်ႇၼႆၵူၺ်းၶႃႈၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ တေယွၼ်းမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈသူင်ႇမႃးတၢင်း ယူႇထုပ်ႉၼႆၶႃႈၼေႃႈ။ ဢုပ်ႇဢူဝ်းၵၼ်လႆႈၼႆၶႃႈ။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်း ဝႃႈၼင်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မၢင်တီႈမၢင်တီႈ တေႃႇထိုင်မိူဝ်ႈၶမ်ႈဝႃးၼႆႉၶႃႈၼေႃႈ ၽႅၼ်ႇလိၼ်ၼႆႉ မၼ်းၵေႃႈတိုၵ်ႉဝႆမီးဢႃႈ ၵူၺ်းၼႃႇဝႃႈ မၼ်းပေႃးႁႅင်းၶႃႈ မၼ်းပေႃးႁႅင်း ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၾၢင်ႉသတိပႃးၵေႃႈလီယူႇၼႆၶႃႈဢေႃႈ။ ႁပ်ႉထွမ်ႇယူႇတႃႇသေႇၶႃႈ ၸႂ်ဢမ်ႇလီၸွမ်းတႄႉ ၸႂ်ႈတႄႉၶႃႈဢေႃႈ။ ပေႃးဝႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈၼႆႈ မိူင်းႁူမ်ႈတုမ်ၼႆၵေႃႈ ပဵၼ်ၸႂ်ဢမ်ႇလီၸွမ်းတႄႉတႄႉၼႆၶႃႈၼႃႇ။ ဢလူဝ်ႇ ၶႅပ်းႁၢင်ႈမၢင်ဢၼ်မၢင်ဢၼ်ၼႆႉ သမ်ႉပေႃးဢမ်ႇၶႂ်ႈႁတ်းတူၺ်းၶႃႈၼေႃႈ။ သင်ၶၸဝ်ႈ မႄႈၶၢဝ်လႄႈ ၸိူဝ်းၼႆႉၶႃႈၼေႃႈ ဢလူဝ်ႇ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၵေႃႈ မီးတင်းၼမ်ၶႃႈၼေႃႈ တီႈဝဵင်းလိူဝ်ႇမၼ်းတလေးၼၼ်ႉၼႆၶႃႈဢေႃႈ။ ႁႂ်ႈလွတ်ႈၽေးသေၵမ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယူႇတီႈလွႆတႆးလႅင်းသေ ႁပ်ႉထွမ်ႇပၼ်ႁႅင်းယူႇ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းႁႅင်းၼမ်ၶႃႈၼေႃႈ။ မႃးထႅင်ႈၶႃႈ တီႈၶႃႈႁဝ်းယူႇတႄႉၵေႃႈ ဢမ်ႇပဵၼ်သင်ၶႃႈ လွတ်ႈၽေးၵူႈၵေႃႉယူႇၶႃႈ တွၼ်းသေဝႃႈ ႁူဝ်မဝ်းတင်းဝၼ်းၶႃႈဢေႃႈ။ ဢေႃႈ ၼၼ်ႉယဝ်ႉၶႃႈၼေႃႈ ယိၼ်းၸူမ်းၸွမ်းၶႃႈၼႃႇ တီႈဢမ်ႇပဵၼ်သင် တေလႆႈဝႃႈၵၢမ်ႇလီၼႆၶႃႈၼေႃႈ။ ဢေႃႈ လႆႈႁၼ်လၢႆလၢႆၵေႃႉပဵၼ်ႁူဝ်မဝ်းၵၼ်ၶႃႈဢေႃႈ။ ဢၼ်ၼၼ်ႉၼေႃႈ ၵွပ်ႈပိူဝ်ႈဝႃႈ ၽႅၼ်ႇလိၼ်မၼ်းဝႆၼၼ်ႉၶႃႈၼႃႇၼေႃႈ မၼ်းၵေႃႈႁဵတ်းႁႂ်ႈပဵၼ်ႁူဝ်မဝ်း ႁဵတ်းၸိူင်ႉၼႆၶႃႈ။ မႂ်ႇသုင်ၶႃႈ ထွမ်ႇၵၼ်ယူႇတီႈလႂ်ၼႆၶႃႈၼေႃႈ တွင်ႈတၵ်ႉၵၼ်မႃးလႆႈၶႃႈ။ 12 မူင်း 52 မိၼိတ်ႉၶႃႈၼေႃႈ ဝႃႈသႂ်ႇၽိတ်းၵႂႃႇ ႁႅင်းတႄႉၵေႃႈႁႅင်းယူႇ ၽွၼ်းတုမ်ႉယွၼ်ႈတႄႉၵေႃႈ လွင်ႈလူႉသုမ်း မိူၼ်ဝႃႈတႄႉၵေႃႈ ၼႂ်းမူႇၸေႊ ဢမ်ႇႁူႉၸွမ်း။ ဢေႃႈ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼႃႇ လႆႈႁၼ်ပီႈၼွင်ႉၶႃႈ ယူႇလီလွတ်ႈၽေးၵၼ်ၼႆၶႃႈ ၵေႃႈပဵၼ်ဢၼ်ႁူမ်ၸူမ်းၸွမ်းၼႆၶႃႈ။ တၢင်းလႃႈသဵဝ်ႈၵေႃႈသၼ်ႇၶႃႈ ဢေႃႈ ၵူၺ်းၵႃႈဝႃႈလွတ်ႈၽေးယူႇ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈၼေႃႈ။ မိူဝ်ႈလဵဝ်ႁဝ်းၶႃႈၵေႃႈလႆႈႁၼ်ၶႃႈၼေႃႈ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ် လၢႆတီႈလၢႆတၢင်း ပိူၼ်ႈၵေႃႈဢွၼ်ၵၼ်မႃးတီႈၼႂ်းမိူင်းႁူမ်ႈတုမ်ႁေၵေႃႈ ပိူဝ်ႈတႃႇမႃးၸွႆႈထႅမ်ၵူၼ်းထူပ်းၽေးၼႂ်းပွၵ်ႈၵမ်းၼႆႉၼႆၶႃႈ။ ပႃးၸဵမ် ဢမ်ႇဝႃႈတေပဵၼ်ၸုမ်းယိပ်းၵွင်ႈၵၢင်ႇၶႃႈၼေႃႈ ၸုမ်းတူင်ႉၼိုင်ၼႂ်းတူင်ႇဝူင်းၵူၼ်းၼႆႉ မိူဝ်ႈလဵဝ်ပိူၼ်ႈၵေႃႈဢွၵ်ႇမႃးတူင်ႉၼိုင်ၶႃႈၼေႃႈ ပိူဝ်ႈတႃႇတေၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉၼႆၶႃႈ။ ဢၼ်ၼႆႉၵေႃႈမၼ်းၼႄႁႂ်ႈႁၼ်ထိုင်ဝႃႈ မီးၼမ်ႉၸႂ်တေႃႇၵၼ်ၼၼ်ႉၶႃႈၼေႃႈ ၸွႆႈထႅမ်ၵၼ်ႁဵတ်းၸိူင်ႉၼႆဢေႃႈ။ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉၼႆႉ မၼ်းသွၼ်ႇဝႃႈႁႅင်းတႄႉတႄႉဝႃႈဝႃႈၵေႃႈဝႃႈလႆႈၸိူင်ႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁဵတ်းသင်လႄႈ တၢင်းၾၢႆႇၽူႈလူင်ႉလႅၼ်ႇ ၾၢႆႇတဵၵ်းပၢၼ်ၶဝ် ၾၢႆႇၼၼ်ႉၶဝ် ပိူၼ်ႈမႃးပၼ်ၾၢင်ႉဝႃႈသင်ဝႃႈၼေႃႈ ၼႆၶႃႈၼေႃႈ။ ဢၼ်ၼႆႉၼႆႉၶႃႈ ၵေႃႈလႆႈထွမ်ႇၽူႈႁူႉၶဝ်ၶႃႈၼေႃႈ ပိူၼ်ႈၵေႃႈဝႃႈ ၽႅၼ်ႇလိၼ်ဝႆဢၼ်ဝႃႈၼႆႉ မၼ်းဢမ်ႇၸၢင်ႈလၢမ်းၶၢတ်ႈလႆႈလူင်ႈၼႃႈဝႃႈ မၼ်းတေဝႆမိူဝ်ႈလႂ်ၸိူင်ႉႁိုဝ် ႁဵတ်းၼႆၼၼ်ႉၶႃႈၼေႃႈ မၼ်းၵေႃႈတေဢမ်ႇၸၢင်ႈႁူႉၼႆၶႃႈ။ ဢၼ်ၸၢင်ႈႁူႉတႄႉၵေႃႈ မိူၼ်ၸိူင်ႉၼင်ႇ ၾၢႆႇလူင်ႉလႅၼ်ႇ ၾၢႆႇပၵ်းတႃတူၺ်းၽႅၼ်ႇလိၼ် ပၵ်းတႃတူၺ်းၾၢႆႇ ၼင်လိၼ်မိူင်းၶဝ်ၼၼ်ႉတႄႉၵေႃႈ ၶဝ်ၸၢင်ႈႁူႉလႆႈၼေႃႈ ဝႃႈသၢႆၽႅၼ်ႇလိၼ်ဝႆဢၼ်ၼႆႉၼႆႉ လၢႆပီလၢႆပီ မၼ်းတေဝႆၼိုင်ႈပွၵ်ႈ လၢႆပီလၢႆပီ မၼ်းတေပဵၼ်လႆႈၼိုင်ႈပွၵ်ႈ ႁဵတ်းၼႆၶႃႈၼေႃႈ။ ပေႃးဝႃႈမီး ၽူႈလူင်ႉလႅၼ်ႇၶဝ် ၽူႈပၵ်းတႃၶဝ် ပၵ်းတႃတူၺ်းယူႇတႃႇသေႇၵေႃႈၾၢင်ႉ ပေႃးမိူၼ်ၸိူင်ႉတူဝ်ယၢင်ႇမၼ်း 2 ပီၼႆႉ မၼ်းတေၸၢင်ႈပဵၼ် 2 ပီၼႆႉ 200 ပီၼႆႉ မၼ်းၸၢင်ႈပဵၼ်ၼိုင်ႈပွၵ်ႈ 100 ပီၼႆႉ ၸၢင်ႈပဵၼ်ၼိုင်ႈပွၵ်ႈ ၼႆ ပေႃးဝႃႈႁူႉႁေၵေႃႈ ၶၢတ်ႈလၢမ်း ၸိူင်ႉၼႆႁေၵေႃႈ မိူၼ်ၸိူင်ႉၼင်ႇဝႃႈ ၾၢင်ႉ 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 ႁဵတ်းၼႆတႄႉၵေႃႈ ၵူၼ်းမိူင်းၵေႃႈ တေၸၢင်ႈလႆႈၾၢင်ႉၽွင်ႈၼႆ ပိူၼ်ႈၵေႃႈပၼ်တၢင်းၶတ်းၸႂ်ၸိူင်ႉၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူဝ်ႈလဵဝ်ၼႆႉၶႃႈၼေႃႈ တီႈမိူင်းၸပၢၼ်ႇၶႃႈၼႃႇ တီႈလွႆၾႆးလူင်ၼၼ်ႉၼႆ တၢင်းၾၢႆႇၽူႈ တေလႆႈဝႃႈ ၾၢႆႇၶူၼ်ႉၶႂႃႉၶဝ်ၶႃႈၼေႃႈ ၾၢႆႇၶူၼ်ႉၶႂႃႉ ၾၢႆႇပၵ်းတႃၶဝ်ၼႆႉၵေႃႈ ပိူၼ်ႈၵေႃႈပၵ်းတႃပၵ်း ဢၼ်ယၢင်ႇၼႆႉဝႆႉယူႇတိၵ်းတိၵ်းယဝ်ႉၶႃႈ ႁဵတ်းပၢင်ၵုမ်ၵၼ်ႁေ ယဝ်ႉၵေႃႈၾၢင်ႉထိုင်ပၼ်ၵူၼ်းမိူင်း ၵွပ်ႈပိူဝ်ႈဝႃႈ မၼ်းၸၢင်ႈပဵၼ်လႆႈဝႃႈ လၢႆပီလၢႆပီ မၼ်းၸၢင်ႈပဵၼ် ယဝ်ႉၵေႃႈ မိူဝ်ႈလဵဝ်ၼႆႉ မၼ်းၸမ်ႁွတ်ႈထိုင်မႃး တီႈဢၼ်မၼ်းၶိင်ႇၶၢဝ်းမၼ်းတေၸၢင်ႈပဵၼ်ႁႃႉသင်ႁႃႉ ႁဵတ်းၼႆႁေလႄႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈပၵ်းတႃပႂ်ႉတူၺ်းတႄႉတႄႉ ယဝ်ႉၵေႃႈ သင်ၸိူဝ်ႉၼင်ႇဝႃႈ မၼ်းပဵၼ်ၽေးမႃး တေလႆႈႁပ်ႉမိုဝ်းၸိူင်ႉႁိုဝ်လႄႈ ၸိူင်ႉၼႆ ပိူၼ်ႈၵေႃႈမီးလွင်ႈဝၢင်းၽႅၼ်ဝႆႉ ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၼႆႉတႄႉၵေႃႈ လႆႈႁၼ်ၽူႈႁူႉၶဝ်ပိူၼ်ႈထတ်းသၢင်ၼႄၸိူင်ႉၼႆၼႆၶႃႈဢေႃႈ။ မႃးထႅင်ႈၶႃႈ ဝၢၼ်ႈသွင်ႇမိူင်းသူႈႁဝ်းၶႃႈတႄႉၵေႃႈ ဝႆယူႇ ၵူၺ်းၵႃႈဝႃႈ ဢမ်ႇမီးၽွၼ်းၸႃႉသင် ဝႆဢိတ်းဢိတ်းၵူၺ်း ႁိုင်မွၵ်ႈ 3 မိၼိတ်ႉၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈလၢတ်ႈၼႄမႃးၶႃႈၼႃႇ ယိၼ်းၸူမ်းယဝ်ႉၶႃႈ တီႈဢမ်ႇပဵၼ်သင်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ တေလႆႈဝႃႈ ၵုသူဝ်ႇၵၢမ်ႇလီတႄႉတႄႉၶႃႈၼေႃႈ။ ဢေႃႈၶႃႈ ၸႂ်ဢမ်ႇလီၸွမ်းတႄႉယဝ်ႉ။ ဢေႃႈ ၼၼ်ႉၼေႃႈၶႃႈ ၸႂ်ဢမ်ႇလီ ဢၼ်တီႈႁိူၼ်းတိူၵ်ႈ တီႈမိူင်းၵွၵ်ႇ ၵုင်းထဵပ်ႈ ၵူၼ်ႇပင်းလူင်းမႃးၼၼ်ႉၶႃႈၼႃႇ။ ဢလူဝ်ႇ တူၺ်းၼႂ်းၶလိပ်ႉဝီႇတီႇဢူဝ်ႇၼႆႉတႄႉ ဢမ်ႇလူဝ်ႇဝႃႈႁိုဝ်ၶႃႈ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး။ ၵူၼ်းႁမ်ႉ မၼ်းႁမ်ႉပဵၼ်ၽွင်းၶၢဝ်းႁဵတ်းၵၢၼ် မၼ်းပဵၼ်ၵၢင်ဝၼ်းလႄႈ ၵၢင်ဝၼ်းပိူၼ်ႈႁမ်ႉၵႂႃႇႁဵတ်းၵၢၼ် မၼ်းတိုၵ်ႉၵေႃႇသၢင်ႈယူႇ ႁဵတ်းၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ လီဢီးလူၵူၼ်းမိူင်းႁဝ်းတႄႉယဝ်ႉၶႃႈၼေႃႈ။ ယူႇမိူင်းႁဝ်းၵေႃႈ ဢမ်ႇသႃႇၼေႃႈ ၺႃးလွင်ႈၶီႈလဵၵ်းတဵၵ်းတဵင်ပေႉၵိၼ်ဝႃႈ ၵႂႃႇႁဵတ်းၵၢၼ်မိူင်းပိူၼ်ႈၵေႃႈ သမ်ႉၺႃးၸိူင်ႉၼၼ်ထႅင်ႈ တိူဝ်ႉၸႂ်ၸွမ်းတႄႉၼႆၶႃႈ။ ပေႃးမႃးဝူၼ်ႉၼႆ မိူဝ်ႈဝႃးၼႆႉ ၸႂ်ပေႃးဢမ်ႇလီဢိတ်းၶႃႈၼႃႇ ဢိုၵ်းၼိုၵ်းလူင်းဝႆႉႁဵတ်းၼႆၼေႃႈ။ ဢူဝ်ႈ လီဢီးလူၼႃႇၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလွင်ႈ သီႇလွင်ႈ ဢၼ်ႁဵတ်းႁႂ်ႈၽႅၼ်ႇလိၼ်ဝႆၼႆၶႃႈၼေႃႈ။ ဢမ်ႇမႅၼ်ႈသေဢိတ်းပၢႆးဝူၼ်ႉၼၼ်ႉၼႆ ပၼ်တၢင်းႁၼ်ထိုင်မႃးၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ၶႂ်ႈမၢႆၶႂၢမ်းဝႃႈၸိူင်ႉႁိုဝ်တႄႉၵေႃႈ ဢမ်ႇႁူႉၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ မၼ်းမၢႆထိုင်ဝႃႈ ၽႅၼ်ႇလိၼ်ဝႆ မိူၼ်ၸိူင်ႉဝႃႈ ၽႅၼ်ႇလိၼ်ဝႆယူဝ်းယူဝ်း ႁဵတ်းၼႆၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၽႅၼ်ႇလိၼ်ဢၼ်ဝႆယူႇတီႈမိူင်းႁူမ်ႈတုမ်မိူဝ်ႈလဵဝ်ၼႆႉတႄႉၵေႃႈ လႆႈငိၼ်းၽူႈႁူႉၶဝ်ဝႃႈ မၼ်းမီးသၢႆ မၼ်းမီးၸိုဝ်ႈမၼ်းၶႃႈၼႃႇ သၢႆသၵၢႆးလၢႆးၼႆၶႃႈ ဝႃႈၼႆ။ လွင်ႈၼႆႉၶႃႈ တေလႆႈၽိၼ်ႇႁူဝ်ယွႆႈယႅမ်ႉမၼ်းထႅင်ႈႁေၵေႃႈ ၸင်ႇၶိုၼ်းမႃးသိုပ်ႇၶႆႈၼႄၵၼ်ထႅင်ႈၶႃႈၼေႃႈ။ မႃးထႅင်ႈၶႃႈ ဝႆႁႅင်းယူႇၶႃႈ 12 မူင်း 3 မိၼိတ်ႉ ပွတ်းယွမ်ႇယႅမ်ႇမူႇၸေႊတႄႉ လွင်ႈလူႉသုမ်းတႄႉၵေႃႈ ဢမ်ႇငိၼ်းဝႃႈမီးလွင်ႈလူႉသုမ်း ၼႂ်းဝဵင်းမူႇၸေႊတႄႉၵေႃႈ ဢမ်ႇလႆႈႁူႉၸွမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼႃႇ။ ဢမ်ႇမီးလွင်ႈလူႉသုမ်း လွတ်ႈၽေးၵၼ်ၼႆၵေႃႈ ပဵၼ်ဢၼ်ယိၼ်းၸူမ်းၸွမ်းတႄႉယဝ်ႉၶႃႈ။ ဢေႃႈၶႃႈ ႁပ်ႉထွမ်ႇယူႇတႃႇသေႇ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ ဢေႃႈၶႃႈ မိူဝ်ႈၼၼ်ႉၼေႃႈၶႃႈ ၵေႃႈမႆႈၸႂ်ၸွမ်းပီႈၼွင်ႉႁဝ်းၶႃႈယူႇ။ ပီႈၼွင်ႉႁဝ်းၶႃႈ ပဵၼ်ႁိုဝ်ပဵၼ်ႁႃၽွင်ႈၶႃႈ ၼႂ်းၽႅၼ်ႇလိၼ်ဝႆပွၵ်ႈၵမ်းၼႆႉ ႁဵတ်းၼၼ်ၶႃႈၼႃႇၼေႃႈ။ လႆႈႁၼ်ပီႈၼွင်ႉၶႃႈလၢႆလၢႆၵေႃႉ တႅမ်ႈလၢတ်ႈမႃးဝႃႈ လွတ်ႈၽေးယူႇ ဢမ်ႇပဵၼ်ႁၢင်ႈႁႅင်းၼႆၵေႃႈ ပဵၼ်ဢၼ်ၸူမ်းၸွမ်းတႄႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ သင်ဝႃႈၶႂ်ႈပၼ်တၢင်းႁၼ်ထိုင် လႄႈ ၽိူမ်ႉထႅမ်ၶေႃႈမုၼ်းထႅင်ႈၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။